ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးလွၵ်ႇလႅၼ်ၼၼ်ႉ သင်မီးၵူၼ်းဢႅတ်ႉမႃး ယွၼ်းပဵၼ်ဢူၺ်းၵေႃႉ ၼႂ်းၾဵတ်ႉပုၵ်ႉ ၼႂ်းသူဝ်ႇသျႄႇမီႇတီႇယႃႇၼႆ ထတ်းတူၺ်းလီလီဝႃႈ ၸွင်ႇၸႂ်ႈၵူၼ်းဢၼ်လႅပ်ႈလီယုမ်ႇၸႂ်လႆႈ။ ၸွင်ႇဢူၺ်းၵေႃႉပီႈၼွင်ႉႁဝ်း ႁူႉၸၵ်းၵူၼ်းၵေႃႉၼၼ်ႉ။ သင်မီးၵူၼ်းမႃးႁွင်ႉၵႂႃႇလူင်းတိုၼ်းလၢင်း ဢမ်ႇၼၼ် ႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထတ်းတူၺ်းလီလီဝႃႈ ၵၢၼ်ဢၼ်ၼၼ်ႉ ၸွင်ႇမီးတႄႉ ၸွင်ႇၸႂ်ႈၵၢၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈ။ သင်မီးလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၼႆၸိုင် ယႃႇတဵၵ်းလႄႈ ယႃႇႁဵတ်းၸွမ်း။ သင်မီးၵူၼ်းသိုပ်ႇၾူၼ်းမႃးယွၼ်းငိုၼ်း ဢမ်ႇၼၼ် လၢတ်ႈဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ယွၼ်းငိုၼ်းမႃးၼႆၸိုင် ယႃႇပေယုမ်ႇသေ ယႃႇပေဢူၼ်းပၼ်လႃးလႃး။ သင်ႁဝ်းၶႃႈၺႃးလွၵ်ႇလႅၼ် ဢဝ်ငိုၼ်းတွင်းၵႂႃႇၼႆၸိုင် ဢွၼ်တၢင်းသုတ်း တေလႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈ ဢမ်ႇၼၼ် ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၶဝ်ၵမ်းလဵဝ်ၼႆၶႃႈ။ မႂ်ႇသုင်ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းမိူင်းပိုၼ်ႉတီႈၼႂ်းထုင်ႉၼွင်ႁႃးယႃႈ ၸႄႈဝဵင်းယွင်ႁူၺ်ႈၼႆႉ ယၢမ်းလဵဝ် ယွၼ်ႉၼမ်ႉဝူၺ်ႇႁၢင်ႈမႃးလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ထူပ်းလွင်ႈယၢပ်ႇ တႃႇတေလႆႈၼမ်ႉသဵၼ်ႈသႂ် တႃႇၵိၼ်တႃႇၸႂ်ႉ။ မိူၼ်ၼင်ႇ ၽွင်းၵၢင်လိူၼ်ၸုၼ်ႇ ပီ 2026 ၼႆႉၵေႃႈ ယွၼ်ႉၾူၼ်တူၵ်းလၢႆဝၼ်းလႄႈ ႁဵတ်းႁႂ်ႈၼမ်ႉၼွင်းၼမ်ႉၶုၼ်ႇသေ ယၢပ်ႇၽိုတ်ႇတႃႇသိုဝ်ႉၼမ်ႉသဵၼ်ႈသႂ်ၼႆၶႃႈ။ မိူၼ်ၸိူင်ႉဝႃႈ ၼွင်ႁႃးယႃႈၸိူဝ်းၼႆႉတႄႉၵေႃႈ မၢင်တီႈမၢင်ဝၢၼ်ႈၼႆႉ ၼမ်ႉတႃႇတေၵိၼ်ၼႆႉ မၼ်းၶေႃႉၼၼ်ႉၼႃႇၼေႃႈ မၼ်းယၢပ်ႇၸိူင်ႉၼႆၶႃႈ။ တေလႆႈဝႃႈၸိူင်ႉႁိုဝ်ၼႆ ၶဝ်ႁၢမ်ႈႁဵတ်းၵၢၼ်ၽုၵ်ႇသွမ်ႈၼႂ်းၼွင်ၸိူဝ်းၼႆႉ မၢင်တီႈမၢင်ဝၢၼ်ႈ ၼမ်ႉၶဝ်မၼ်းႁၢင်ႈဝူၺ်ႇၵေႃႈ ပႅတ်ႈတိၵ်းတိၵ်းယဝ်ႉၵေႃႈ မၼ်းၸၢင်ႈၵိၼ်ၼၼ်ႉၼႃႇ။ ပေႃးဝႃႈမိူၼ်ၸိူင်ႉတီႈၵူၼ်းမီးၼမ်ႉ LPG ၶဝ်ၸိူဝ်းၼႆႉတႄႉၵေႃႈ မၼ်းလႆႈၵိၼ်မူတ်းသဝ်ၼၼ်ႉၼႃႇၼေႃႈ။ မၢင်တီႈမၢင်ဝၢၼ်ႈ မိူၼ်ၸိူင်ႉဝႃႈ ဝၢၼ်ႈပၢင်ၼိမ်ၶဝ်ႁႃႉ ဢၼ်တီႈပိူၼ်ႈၶုတ်းပေႉၼမ်ႉ LPG ပေႃးတေသိုဝ်ႉၵိၼ်ၼမ်ႉသဵၼ်ႈသႂ်ၸိူဝ်းၼႆႉၵေႃႈ ႁၢမ်ႈပေႉၵႃႈမၼ်းၼႆၼၼ်ႉၼႃႇ။ ၵမ်ႈၽွင်ႈဝႃႈ မၼ်းလႆႈၵိၼ်ၵႂႃႇ ဢၼ်တီႈႁၢင်ႈဝူၺ်ႇၶႃႈၼေႃႈ။ ၵူၼ်းမိူင်းပိုၼ်ႉတီႈၼႂ်းထုင်ႉၼွင်ႁႃးယႃႈၼႆႉ ၵမ်ႈၼမ်လႆႈၸႂ်ႉၼမ်ႉၼႂ်းၼွင်ပဵၼ်ပိူင်လူင်။ ဝၢႆးထူပ်းၽေးၽႅၼ်ႇလိၼ်ဝႆၼႆႉ ၵူၼ်းဝၢၼ်ႈၶဝ်တိူဝ်းယၢပ်ႇၵိၼ်းလွင်ႈၼမ်ႉသဵၼ်ႈသႂ်။ ၵဵဝ်ႇလူၺ်ႈလွင်ႈၼမ်ႉဝူၺ်ႇႁၢင်ႈမႃးႁႅင်းၼႆႉသေ ၵူၼ်းမိူင်းပိုၼ်ႉတီႈၶဝ်ႁၼ်ထိုင်ဝႃႈ ပဵၼ်ၽွၼ်းယွၼ်ႉဢၼ်လုၵ်ႉမႃးၸွမ်းတီႈၵၢၼ်ၽုၵ်ႇသွမ်ႈလႄႈ ၼမ်ႉႁူၺ်ႈလွႆၸိူဝ်းၼႆႉၼႆၶႃႈ။ ဢေႃႈ ၸိူဝ်းၼၼ်ႉၵေႃႈ တေပႃးၽွင်ႈၵေႃႈၶႃႈ။ ၼမ်ႉၸိူဝ်းၼႆႉၵေႃႈ မၼ်းသႂ်လႆႈၶႃႈ၊ မၼ်းမိူၼ်ၼမ်ႉၼွင်းမၼ်းမူတ်းဢႃႈ၊ ၼမ်ႉတၢင်းလွႆၶႃႈ ၸိူဝ်းၼႆႉလူင်းမႃးၼၼ်ႉၼႃႇၼေႃႈ။ ၸိူင်ႉၶၢင်ၼႆႉ ၸွမ်းၾင်ႇၼွင်ၸိူဝ်းၼႆႉ ၶဝ်ႁဵတ်းမၢၵ်ႇၶိူဝ်သူမ်ႈႁေ ၶဝ်သွမ်ႈၶိူဝ်မၼ်း ဢႃႇလူးၶဝ်ၸိူဝ်းၼႆႉႁႅင်းၼႃႇလႄႈ မၼ်းၵေႃႈတုမ်ႉယွၼ်ႈၼမ်ႉၵိၼ်ၼမ်ႉၸိူဝ်းၼႆႉ ၶဝ်ၸဝ်ႈယႃႈသိၼ်းမူင်ႈမႅင်းႁႅင်းၼႃႇ။ ၸိုင်ႈၾႃႉသၢမ်ယႃႈသီႇၼႆႉ ၸွမ်းသၢပ်ႇၼွင်ၸိူဝ်းၼႆႉ ပေႃးၶဝ်ႈၾူၼ်ၵေႃႈ ၶဝ်ႁဵတ်းမူတ်း၊ ၶဝ်ၶိုၼ်းမႄးၽုၵ်ႇၸိူဝ်းၼၼ်ႉထႅင်ႈယဝ်ႉၵေႃႈ ၶဝ်လိုဝ်ႈႁေ ပွၵ်ႈပၼ်လိုဝ်ႈပၼ်ယင်ႉယဝ်ႉၵေႃႈ ၼမ်ႉတႃႇတေၵိၼ်တေယႅမ်ႉၸိူဝ်းၼႆႉၵေႃႈ မၼ်းႁၢင်ႈဝူၺ်ႇၵႂႃႇပႅတ်ႈသဵင်ႈမူတ်းဢႃႈ။ မၼ်းပဵၼ်ၸိူင်ႉၼႆၵေႃႈ ပေႃးဢဝ်တၢင်းႁၼ်ထိုင်ၶႃႈတူၺ်းၵၼ်ၼေႃႈ။ ၵူၼ်းမိူင်းပိုၼ်ႉတီႈၼႂ်းထုင်ႉၼွင်ႁႃးယႃႈ ၸိူဝ်းလႆႈထူပ်းၽေးၼမ်ႉထူမ်ႈၼမ်ႉၼွင်းလႄႈ ၽႅၼ်ႇလိၼ်ဝႆႁႅင်းၼႆႉ ႁိူၼ်းယေးလႆႈလူႉၵွႆတင်းၼမ်။ ယၢမ်းလဵဝ် ၵူၼ်းဝၢၼ်ႈၶဝ် ပူၵ်းပွင်ယဝ်ႉၶိုၼ်းၵမ်ႈၼမ်သေတႃႉ ယွၼ်ႉၶၼ်ၶူဝ်းသူၼ်ဢမ်ႇပဵၼ်လႄႈ မီးလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ဝၢႆးသေၽႅၼ်ႇလိၼ်ဝႆယဝ်ႉယဝ်ႉၼႆ ႁိူၼ်းၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ၸဝ်ႈတႃႇၼၶဝ် ပေႃႇမႃးႁေ ပိူၼ်ႈမႃးလူႇမႃးၸွႆႈၸိူဝ်းၼႆႉၵေႃႈ မီးတင်းၼမ်။ 100% ၼႆႉ တေလႆႈဝႃႈ 90% ၼႆႉၵေႃႈ ဢသိၼ်ပေၵၼ်ၵႂႃႇမူတ်းယဝ်ႉၵေႃႈ။ ၵူၺ်း ပေႃးမႃးတူၺ်းၼႂ်းသၢႆၼွင်ႁဝ်း ၵူႈဝၼ်းဝၼ်း တႃႇတေႁဵတ်းၵိၼ်ၵၢၼ်ၵႂႃႇ ဝၼ်းဝၼ်း တႃႇတေလႆႈၸူးလႆႈႁွမ်ငိုၼ်းတွင်းၸိူဝ်းၼႆႉၵေႃႈ မၼ်းမီးလွင်ႈယၢပ်ႇၽိုတ်ႇ တၢင်းၽႂ်မၼ်းၼႆႉၼေႃႈ။ ၵၢၼ်ငၢၼ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇလီထႅင်ႈၽၢႆႇၼိုင်ႈႁေၼႆႉၼႃႇ။ ၶၼ်ၵုၼ်ႇၶၼ်ၼမ်ႉမၼ်းၵေႃႈ ဢမ်ႇၶိုၼ်ႈႁႅင်းႁေ ၶၼ်ၵုၼ်ႇဢၼ်ႁဝ်းႁဵတ်းၵၼ်ၸိူဝ်းၼႆႉၵေႃႈ ဢမ်ႇဢသိၼ်ပေၼႆႉ တႃႇတေဢဝ်တူဝ်လွတ်ႈၵေႃႈ လႆႈၵေႃႈၶႂ်ႈယၢပ်ႇၵေႃႈၼႃႇ။ ၵူၼ်းမိူင်းပိုၼ်ႉတီႈမၢင်ၸိူဝ်း ၼႂ်းထုင်ႉၼွင်ႁႃးယႃႈၼႆႉ ယွၼ်ႉဢမ်ႇလႆႈၼမ်ႉသဵၼ်ႈသႂ် တႃႇၸႂ်ႉတိုဝ်းလႄႈ ႁဵတ်းႁႂ်ႈတုမ်ႉတိူဝ်ႉတေႃႇပၢႆးယူႇလီ ၵမ်ႈၽွင်ႈၵေႃႈ ပဵၼ်တွင်ႉၵႂႃႇတွင်ႉၸဵပ်းၸိူဝ်းၼႆႉၵေႃႈမီး။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ် လႆႈႁၼ်ထိုင်ဝႃႈ ၼင်ႇႁိုဝ်ၵူၼ်းမိူင်းပေႃးတေလႆႈလွင်ႈတူၺ်းထိုင်ပၢႆးယူႇလီ လူၺ်ႈဢမ်ႇဢဝ်ၵႃႈဢႁူဝ်ၼၼ်ႉ ယူႇတီႈၾၢႆႇၽူႈမီးပုၼ်ႈၽွၼ်းလႄႈ ၾၢႆႇၽွင်းငမ်းၶဝ် ၵိုင်ႇလီၶိုင်ပွင်ပၼ်ၵႂႃႇ။ လိူဝ်ၼၼ်ႉ ယင်းၵိုင်ႇလီသၢင်ႈပၼ်ႁူင်းၸၢၵ်ႈၼမ်ႉသဵၼ်ႈသႂ် တႃႇၵူၼ်းမိူင်းၶဝ်ပႃးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။